ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈ မႂ်ႇသုင်ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ မႃးသွၼ်လိၵ်ႈၶႄႇၸွမ်းၵၼ် ဝၼ်းၼိတ်ႉဝၼ်းဢွတ်းၶႃႈ။ ဝၼ်းၶေႃႈသွင်ၶေႃႈၶႃႈၼေႃႈ ဢၼ်ႁူႉၵေႃႈမီး ဢၼ်ပႆႇႁူႉၵေႃႈမီးတင်းၼမ်ၶႃႈ။ ဢေႃႈၶႃႈ မႃးၶႃႈၼေႃႈ။ 大家早上好， 大家早上好， 大家早上好。 မႂ်ႇသုင်ၵၢင်ၼႂ်ၵူႈၵေႃႉ။ 大家早上好， 大家早上好， 大家早上好。 မႂ်ႇသုင်ၵၢင်ၼႂ်ၵူႈၵေႃႉ။ 大家早上好， 大家早上好， 大家早上好。 မႂ်ႇသုင်ၵၢင်ၼႂ်ၵူႈၵေႃႉ။ ထႅင်ႈၵမ်းၶႃႈၼေႃႈ။ 大家早上好， 大家早上好， 大家早上好。 မႂ်ႇသုင်ၵၢင်ၼႂ်ၵူႈၵေႃႉ။ ဢေႃႈၶႃႈ ပေႃးဝႃႈၽႂ်ၶႂ်ႈႁၼ်ဝီႇတီႇဢူဝ်ႇၸိူင်ႉၼႆ လူင်းပၼ်ၼမ်ၼမ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈၽႂ်တူၺ်းတီႈၼႂ်းယူႇထုပ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈၽႂ်တူၺ်းတီႈၼႂ်းၾဵတ်ႉပုၵ်ႉၵေႃႈ ယႃႇပေလိုမ်း ၵူတ်းသျႄးၼမ်ၼမ်ၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈမေႃလိၵ်ႈၵႂႃႇၸွမ်းၵၼ်ၼမ်ၼမ်ၶႃႈၼေႃႈ။ ဢေႃႈၶႃႈ ႁႂ်ႈၵႂႃႇသွၼ်လိၵ်ႈယၢင်ၵေႃႈ ႁႂ်ႈမေႃၵႂႃႇၸွမ်းမၼ်း ၵူတ်းၼႃႈၵူတ်းတီႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။